ၵ ဢႄတၢင်ႇ ၵ ၽႅတ်ႈ ၵႅၵ်ႇ၊ ၵ ဢႄတၢင်ႇ ၵ ၽႅတ်ႈ ယၵ်း ၵႅၵ်ႇ၊ ၵ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၵႅၵ်ႈ၊ ၵ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၵႅၵ်း၊ ၵ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၵႅၵ်ႉ၊ ၵ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၵႅၵ်ႊ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၶႃႈၵေႃႈ တေမႃးသွၼ်လိၵ်ႈတႆး တီႈဢၼ်ၶႃႈလႆႈသွၼ်ဝႆႉၼၼ်ႉ မိူၼ်ၵဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေပဵၼ်ၵၼ်ႈထီႉ 50 ယဝ်ႉၼႆႉၶႃႈၼေႃႈ။ ၵေႃႈၸမ်တေယဝ်ႉယဝ်ႉၼႆႉၶႃႈၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ၵၼ်ႈထီႉ 50 ၼႆႉၶႃႈၼေႃႈ။ တင်းမူတ်းတေမီးယူႇ 53 ၵၼ်ႈၼႆႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တေပဵၼ် ဢႄတၢင်ႇ ၵ ၽႅတ်ႈ ၼႆႉၶႃႈၼေႃႈ။ ဢေႃႈၶႃႈ မႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ၵ ဢႄတၢင်ႇ ၵ ၽႅတ်ႈ ၵႅၵ်ႇ၊ ၵ ဢႄတၢင်ႇ ၵ ၽႅတ်ႈ ယၵ်း ၵႅၵ်ႇ၊ ၵ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၵႅၵ်ႈ၊ ၵ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၵႅၵ်း၊ ၵ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၵႅၵ်ႉ၊ ၵ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၵႅၵ်ႊ။ ၵႅၵ် ၵႅၵ်ႇ ၵႅၵ်ႈ ၵႅၵ်း ၵႅၵ်ႉ ၵႅၵ်ႊ။ ၶ ဢႄတၢင်ႇ ၵ ၽႅတ်ႈ ၶႅၵ်ႇ၊ ၶ ဢႄတၢင်ႇ ၵ ၽႅတ်ႈ ယၵ်း ၶႅၵ်ႇ၊ ၶ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၶႅၵ်ႈ၊ ၶ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၶႅၵ်း၊ ၶ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၶႅၵ်ႉ၊ ၶ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၶႅၵ်ႊ။ ၶႅၵ် ၶႅၵ်ႇ ၶႅၵ်ႈ ၶႅၵ်း ၶႅၵ်ႉ ၶႅၵ်ႊ။ င ဢႄတၢင်ႇ ၵ ၽႅတ်ႈ ငႅၵ်ႇ၊ င ဢႄတၢင်ႇ ၵ ၽႅတ်ႈ ယၵ်း ငႅၵ်ႇ၊ င ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ငႅၵ်ႈ၊ င ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ငႅၵ်း၊ င ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ငႅၵ်ႉ၊ င ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ငႅၵ်ႊ။ ငႅၵ် ငႅၵ်ႇ ငႅၵ်ႈ ငႅၵ်း ငႅၵ်ႉ ငႅၵ်ႊ။ ၸ ဢႄတၢင်ႇ ၵ ၽႅတ်ႈ ၸႅၵ်ႇ၊ ၸ ဢႄတၢင်ႇ ၵ ၽႅတ်ႈ ယၵ်း ၸႅၵ်ႇ၊ ၸ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၸႅၵ်ႈ၊ ၸ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၸႅၵ်း၊ ၸ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၸႅၵ်ႉ၊ ၸ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၸႅၵ်ႊ။ ၸႅၵ် ၸႅၵ်ႇ ၸႅၵ်ႈ ၸႅၵ်း ၸႅၵ်ႉ ၸႅၵ်ႊ။ သ ဢႄတၢင်ႇ ၵ ၽႅတ်ႈ သႅၵ်ႇ၊ သ ဢႄတၢင်ႇ ၵ ၽႅတ်ႈ ယၵ်း သႅၵ်ႇ၊ သ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ သႅၵ်ႈ၊ သ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ သႅၵ်း၊ သ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ သႅၵ်ႉ၊ သ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ သႅၵ်ႊ။ သႅၵ် သႅၵ်ႇ သႅၵ်ႈ သႅၵ်း သႅၵ်ႉ သႅၵ်ႊ။ တ ဢႄတၢင်ႇ ၵ ၽႅတ်ႈ တႅၵ်ႇ၊ တ ဢႄတၢင်ႇ ၵ ၽႅတ်ႈ ယၵ်း တႅၵ်ႇ၊ တ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ တႅၵ်ႈ၊ တ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ တႅၵ်း၊ တ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ တႅၵ်ႉ၊ တ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ တႅၵ်ႊ။ တႅၵ် တႅၵ်ႇ တႅၵ်ႈ တႅၵ်း တႅၵ်ႉ တႅၵ်ႊ။ ထ ဢႄတၢင်ႇ ၵ ၽႅတ်ႈ ထႅၵ်ႇ၊ ထ ဢႄတၢင်ႇ ၵ ၽႅတ်ႈ ယၵ်း ထႅၵ်ႇ၊ ထ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ထႅၵ်ႈ၊ ထ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ထႅၵ်း၊ ထ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ထႅၵ်ႉ၊ ထ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ထႅၵ်ႊ။ ထႅၵ် ထႅၵ်ႇ ထႅၵ်ႈ ထႅၵ်း ထႅၵ်ႉ ထႅၵ်ႊ။ ၼ ဢႄတၢင်ႇ ၵ ၽႅတ်ႈ ၼႅၵ်ႇ၊ ၼ ဢႄတၢင်ႇ ၵ ၽႅတ်ႈ ယၵ်း ၼႅၵ်ႇ၊ ၼ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၼႅၵ်ႈ၊ ၼ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၼႅၵ်း၊ ၼ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၼႅၵ်ႉ၊ ၼ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၼႅၵ်ႊ။ ၼႅၵ် ၼႅၵ်ႇ ၼႅၵ်ႈ ၼႅၵ်း ၼႅၵ်ႉ ၼႅၵ်ႊ။ ပ ဢႄတၢင်ႇ ၵ ၽႅတ်ႈ ပႅၵ်၊ ပ ဢႄတၢင်ႇ ၵ ၽႅတ်ႈ ယၵ်း ပႅၵ်ႇ၊ ပ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ပႅၵ်ႈ၊ ပ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ပႅၵ်း၊ ပ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ပႅၵ်ႉ၊ ပ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ပႅၵ်ႊ။ ပႅၵ် ပႅၵ်ႇ ပႅၵ်ႈ ပႅၵ်း ပႅၵ်ႉ ပႅၵ်ႊ။ ၽ ဢႄတၢင်ႇ ၵ ၽႅတ်ႈ ၽႅၵ်ႇ၊ ၽ ဢႄတၢင်ႇ ၵ ၽႅတ်ႈ ယၵ်း ၽႅၵ်ႇ၊ ၽ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၽႅၵ်ႈ၊ ၽ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၽႅၵ်း၊ ၽ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၽႅၵ်ႉ၊ ၽ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၽႅၵ်ႊ။ ၽႅၵ် ၽႅၵ်ႇ ၽႅၵ်ႈ ၽႅၵ်း ၽႅၵ်ႉ ၽႅၵ်ႊ။ မ ဢႄတၢင်ႇ ၵ ၽႅတ်ႈ မႅၵ်ႇ၊ မ ဢႄတၢင်ႇ ၵ ၽႅတ်ႈ ယၵ်း မႅၵ်ႇ၊ မ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ မႅၵ်ႈ၊ မ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ မႅၵ်း၊ မ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ မႅၵ်ႉ၊ မ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ မႅၵ်ႊ။ မႅၵ် မႅၵ်ႇ မႅၵ်ႈ မႅၵ်း မႅၵ်ႉ မႅၵ်ႊ။ ယ ဢႄတၢင်ႇ ၵ ၽႅတ်ႈ ယႅၵ်၊ ယ ဢႄတၢင်ႇ ၵ ၽႅတ်ႈ ယၵ်း ယႅၵ်ႇ၊ ယ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ယႅၵ်ႈ၊ ယ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ယႅၵ်း၊ ယ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ယႅၵ်ႉ၊ ယ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ယႅၵ်ႊ။ ယႅၵ် ယႅၵ်ႇ ယႅၵ်ႈ ယႅၵ်း ယႅၵ်ႉ ယႅၵ်ႊ။ လ ဢႄတၢင်ႇ ၵ ၽႅတ်ႈ လႅၵ်၊ လ ဢႄတၢင်ႇ ၵ ၽႅတ်ႈ ယၵ်း လႅၵ်ႇ၊ လ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ လႅၵ်ႈ၊ လ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ လႅၵ်း၊ လ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ လႅၵ်ႉ၊ လ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ လႅၵ်ႊ။ လႅၵ် လႅၵ်ႇ လႅၵ်ႈ လႅၵ်း လႅၵ်ႉ လႅၵ်ႊ။ ဝ ဢႄတၢင်ႇ ၵ ၽႅတ်ႈ ဝႅၵ်၊ ဝ ဢႄတၢင်ႇ ၵ ၽႅတ်ႈ ယၵ်း ဝႅၵ်ႇ၊ ဝ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ဝႅၵ်ႈ၊ ဝ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ဝႅၵ်း၊ ဝ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ဝႅၵ်ႉ၊ ဝ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ဝႅၵ်ႊ။ ဝႅၵ် ဝႅၵ်ႇ ဝႅၵ်ႈ ဝႅၵ်း ဝႅၵ်ႉ ဝႅၵ်ႊ။ ႁ ဢႄတၢင်ႇ ၵ ၽႅတ်ႈ ႁႅၵ်၊ ႁ ဢႄတၢင်ႇ ၵ ၽႅတ်ႈ ယၵ်း ႁႅၵ်ႇ၊ ႁ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ႁႅၵ်ႈ၊ ႁ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ႁႅၵ်း၊ ႁ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ႁႅၵ်ႉ၊ ႁ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ႁႅၵ်ႊ။ ႁႅၵ် ႁႅၵ်ႇ ႁႅၵ်ႈ ႁႅၵ်း ႁႅၵ်ႉ ႁႅၵ်ႊ။ ဢ ဢႄတၢင်ႇ ၵ ၽႅတ်ႈ ဢႅၵ်၊ ဢ ဢႄတၢင်ႇ ၵ ၽႅတ်ႈ ယၵ်း ဢႅၵ်ႇ၊ ဢ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ဢႅၵ်ႈ၊ ဢ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ဢႅၵ်း၊ ဢ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ဢႅၵ်ႈ။ ဢ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ဢႅၵ်ႊ။ ဢႅၵ် ဢႅၵ်ႇ ဢႅၵ်ႈ ဢႅၵ်ႉ ဢႅၵ်ႊ ဢႅၵ်ႊ။ ဢူဝ်ႇၶေႇ ဢၼ်ၼႆႉၵေႃႈပဵၼ် ဢႄတၢင်ႇ ၵ ၽႅတ်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးႁဵၼ်း တွၼ်ႈၽိုၵ်းလူမၼ်း ၼႆၶႃႈၼေႃႈ။ ဢ ဢႄတၢင်ႇ ၵ ၽႅတ်ႈ ယၵ်း ဢႅၵ်ႇ၊ ၵ ၵွႆးတႂ်ႈ ဢ ပွတ်း ၵၢႆႇၶိုၼ်း ၸမ်ႈၼႃႈ ၵႂၢႆး၊ ဢႅၵ်ႇၵႂၢႆး။ လ ဢႄတၢင်ႇ ၵ ၽႅတ်ႈ ယၵ်း ၸမ်ႈ လႅၵ်ႈ၊ ၶ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၶိုၼ်း၊ လႅၵ်ႈၶိုၼ်း။ မ ဢႄတၢင်ႇ ၵ ၽႅတ်ႈ ယၵ်း မႅၵ်ႇ၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ မႅၵ်ႇမႆႉ။ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ။ ပ ဢႄတၢင်ႇ ၵ ၽႅတ်ႈ ယၵ်း ပႅၵ်ႇ၊ မႆႉပႅၵ်ႇ။ ၶ မ ၽႅတ်ႈ ၸမ်ႈၼႃႈ ၶမ်း၊ ၵ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၵႅၵ်ႉ၊ ၶမ်းၵႅၵ်ႉ။ ၸ ဢႄတၢင်ႇ ၵ ၽႅတ်ႈ ယၵ်း ၸႅၵ်ႇ၊ ဢႄသႂ်ႇၽ ၽႄ၊ ၸႅၵ်ႇၽႄ။ ၸ ပွတ်း ၵၢႆႇၶိုၼ်း ၸမ်ႈၼႃႈ ၸၢႆး၊ ၶ ဢႄတၢင်ႇ ၵ ၽႅတ်ႈ ယၵ်း ၶႅၵ်ႇ၊ မ ဢႄတၢင်ႇ ၵ ၽႅတ်ႈ ယၵ်း မႅၵ်ႇ၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ မ ၶႄႉ ၸမ်ႈၼႃႈ မႃး၊ ၸၢႆးၶႅၵ်ႇ မႅၵ်ႇ မႆႉ မႃး။ မ ဢႄတၢင်ႇ ၵ ၽႅတ်ႈ ယၵ်း မႅၵ်ႇ၊ မ ၶႄႉ ၸမ်ႈၼႃႈ မႃး၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ ပ ဢႄတၢင်ႇ ၵ ၽႅတ်ႈ ယၵ်း ပႅၵ်ႇ၊ မႅၵ်ႇမႃး မႆႉပႅၵ်ႇ။ ဢေသႂ်ႇ တ တေ၊ မ ၶႄႉ ၸမ်ႈၼႃႈ မႃး၊ ႁ ဢေတၢင်ႇ တ ၽႅတ်ႈ ၸမ်ႈၼႃႈ ႁဵတ်း၊ ဢ ဢႄတၢင်ႇ ၵ ၽႅတ်ႈ ယၵ်း ဢႅၵ်ႇ၊ ၵ ၵွႆးတႂ်ႈ ဢ ပွတ်း ၵၢႆႇၶိုၼ်း ၸမ်ႈၼႃႈ ၵႂၢႆး၊ တေ မႃး ႁဵတ်း ဢႅၵ်ႇၵႂၢႆး။ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ဢ ဢ ပွတ်း င ၽႅတ်ႈ ယၵ်း ၸမ်ႈ ဢၢင်ႈ၊ လ ဢ ပွတ်း ၵၢႆႇၶိုၼ်း ယၵ်း ၸမ်ႈ လၢႆႈ၊ ဢ ဢႄတၢင်ႇ ၵ ၽႅတ်ႈ ယၵ်း ဢႅၵ်ႇ၊ မ ၵၢင်ႉၵိင်း ယၵ်း မႂ်ႇ၊ မၼ်းဢၢင်ႈလၢႆႈဢႅၵ်ႇမႂ်ႇ။ ၽ ၶႄႉ ၸမ်ႈတႂ်ႈ ၽႃႉ၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ပ ဢေတၢင်ႇ ၼ ၽႅတ်ႈ ပဵၼ်၊ ၽ ၶႄႉ ၸမ်ႈတႂ်ႈ ၽႃႉ၊ င ဢႄတၢင်ႇ ၵ ၽႅတ်ႈ ယၵ်း ၸမ်ႈ ငႅၵ်ႈ၊ ၽႃႉမၼ်းပဵၼ် ၽႃႉငႅၵ်ႈ။ ထ ဢႄတၢင်ႇ ၵ ၽႅတ်ႈ ယၵ်း ထႅၵ်ႇ၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ ဢေသႂ်ႇ ၵ ၶႄႉ ယၵ်း ၸမ်ႈ ၵေႃႈ၊ လ တၢင်ႇၶၢတ်ႇၵႅၼ် လီ၊ ၼ ၶႄႉ ယၵ်း ၼႃႇ၊ ထႅၵ်ႇမႆႉၵေႃႈလီၼႃႇ။ ဢ ပွတ်း ၵၢႆႇၶိုၼ်း ယၵ်း ၸမ်ႈ ဢၢႆႈ၊ ၶ ဢႄတၢင်ႇ ၵ ၽႅတ်ႈ ယၵ်း ၶႅၵ်ႇ၊ ဢ ဝ ၽႅတ်ႈ ဢဝ်၊ ၵ ၵွႆးတႂ်ႈ ဢ ပွတ်း ၵၢႆႇၶိုၼ်း ၸမ်ႈၼႃႈ ၵႂၢႆး၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ၵ ၵွႆးတႂ်ႈ ၶႄႉ ယၵ်း ၵႂႃႇ၊ လ ဢႄတၢင်ႇ ၵ ၽႅတ်ႈ ယၵ်း ၸမ်ႈ လႅၵ်ႈ၊ မ ၶႄႉ ၸမ်ႈတႂ်ႈ မႃႉ၊ ဢၢႆႈၶႅၵ်ႇဢဝ်ၵႂၢႆးမၼ်းၵႂႃႇလႅၵ်ႈမႃႉ။ သ မ ၽႅတ်ႈ ၸမ်ႈတႂ်ႈ သမ်ႉ၊ ပ ဢေတၢင်ႇ ၼ ၽႅတ်ႈ ပဵၼ်၊ မ ၶႄႉ ၸမ်ႈတႂ်ႈ မႃႉ၊ ၼ ၶႄႉ ယၵ်း ၸမ်ႈ ၼႃႈ၊ ၸ ဢႄတၢင်ႇ ၵ ၽႅတ်ႈ ယၵ်း ၸမ်ႈ ၸႅၵ်ႈ၊ သမ်ႉပဵၼ် မႃႉၼႃႈၸႅၵ်ႈ။ လ ဢႄတၢင်ႇ ၵ ၽႅတ်ႈ ယၵ်း ၸမ်ႈ လႅၵ်၊ မ ၶႄႉ ၸမ်ႈၼႃႈ မႃး၊ တ တၢင်ႇၶၢတ်ႇၵႅၼ် ယၵ်း ၸမ်ႈ တီႈ၊ ဝ ဢ ပွတ်း ၼ ၽႅတ်ႈ ယၵ်း ၸမ်ႈ ဝၢၼ်ႈ၊ မ ပွတ်း ၵ ၽႅတ်ႈ ယၵ်း မၢၵ်ႇ၊ ၶ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၶႅၵ်း၊ လႅၵ်မႃးတီႈဝၢၼ်ႈမၢၵ်ႇၶႅၵ်း။ တ ၶႄႉ တႃ၊ မ ၶႄႉ ၸမ်ႈတႂ်ႈ မႃႉ၊ ၵ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၵႅၵ်း၊ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ၊ ၶ ႁွႆႈ ၼ ၽႅတ်ႈ ၶွၼ်၊ ၼ တိုတ်းတၢင်ႇ င ၽႅတ်ႈ ယၵ်း ၸမ်ႈ ၼိုင်ႈ၊ တႃမႃႉၵႅၵ်းဝႆႉၶွၼ်ၼိုင်ႈ။ ဢႅၵ်ႇၵႂၢႆး လႅၵ်ႈၶိုၼ်း မႅၵ်ႇမႆႉ မႆႉပႅၵ်ႇ ၶမ်းၵႅၵ်း ၸႅၵ်ႇၽႄ ၸၢႆးၶႅၵ်ႇ မႅၵ်ႇမႆႉမႃး မႅၵ်ႇမႃးမႆႉပႅၵ်ႇ တေမႃးႁဵတ်းဢႅၵ်ႇၵႂၢႆး မၼ်းဢၢင်ႈလၢႆႈဢႅၵ်ႇမႂ်ႇ ၽႃႉမၼ်းပဵၼ်ၽႃႉငႅၵ်ႈ ထႅၵ်ႇမႆႉၵေႃႈလီၼႃႇ ဢၢႆႈၶႅၵ်ႇဢဝ်ၵႂၢႆးမၼ်းၵႂႃႇလႅၵ်ႈမႃႉ သမ်ႉပဵၼ်မႃႉၼႃႈၸႅၵ်ႈ လႅၵ်ႈမႃးတီႈဝၢၼ်ႈမၢၵ်ႇၶႅၵ်း တႃမႃႉၵႅၵ်းဝႆႉၶွၼ်ၼိုင်ႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူ ဢႄတၢင်ႇၵၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈဝူၼ်ႉဝႃႈ ပီႈၼွင်ႉၶဝ် တီႈဢၼ်ႁဵၼ်းၸွမ်းၶႃႈၵေႃႈ တေမေႃၶိုၼ်ႈမႃးၼမ်ယူႇ ၼႆၶႃႈၼေႃႈ။ သင်ဝႃႈ မီးလွင်ႈၽိတ်းလွင်ႈပိူင်ႈၵႂႃႇတီႈလႂ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ၵေႃႈဝူၼ်ႉဝႃႈ ပီႈၼွင်ႉၶဝ် တေၵျိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇ တီႈဢၼ်ၶႃႈလႆႈသွၼ်လိၵ်ႈတႆးဝႆႉယူႇ ၼႆၶႃႈၼေႃႈ။ ၵေႃႈသင်ဝႃႈ ပီႈၼွင်ႉၶဝ်လႆႈႁၼ်မႅၼ်ႈၼႆၵေႃႈ ယႃႇပေလိုမ်း ၼႆၶႃႈၼေႃႈ။ ၽၢၵ်ႇပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၸွမ်း ၼႆၶႃႈၼေႃႈ။ ဝႃႈတူၺ်းတၢင်းလႂ်ၵေႃႈယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵႂႃႇၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။